မႂ်ႇသုင်ၶႃႈ ၼႂ်းၼႃႈၵၢၼ်ၸၢတ်ႈပၢၼ် ဝၢင်းပွၵ်ႈမၢင်လႂ် ႁဝ်းၶႃႈ ႁဵတ်းၸိူင်ႉၼႆၶႃႈဢေႃႈ။ တတ်းယိူဝ်ႈတတ်းယႃႈ တႃႇတေႁၢင်ႈလီ ၼႂ်းသၢႆတႃၵူၼ်းတင်းၼမ် ဢၼ်ဝႃႈၼၼ်ႉ ႁဝ်းၶႃႈလႆႈလုမ်းလႃးၽၢႆႇမူတ်းသႂ် တီႈလႂ်ဢမ်ႇၶႅမ်ႉလႅပ်ႈၵေႃႈ မီးတတ်းပႅတ်ႈ ၽၼ်းပႅတ်ႈၼႆၶႃႈၼေႃႈ။ ဢၼ်ၼႆႉ တတ်းပႅတ်ႈယိူဝ်ႈယႃႈၶႃႈ။ ၼႆႉတေပဵၼ်လွၵ်းလၢႆးၶီႈလႄႈၼႆၶႃႈၼေႃႈ။ ယိူဝ်ႈယႃႈတေဢွၵ်ႇမႃးၸွမ်းလွၵ်းၼႆၶႃႈ။ ၵမ်ႈၽွင်ႈၵေႃႈတတ်း ၵမ်ႈၽွင်ႈၵေႃႈပတ်း ႁဵတ်းၼႆၶႃႈၼႆႉ ပီႈၼွင်ႉၶဝ်။ ၵမ်ႈၽွင်ႈၵေႃႈတီႇ ၵမ်ႈၽွင်ႈၵေႃႈပတ်း ႁဵတ်းၼႆၶႃႈ။ ၵၢၼ်ငၢၼ်း တႃႇလႆႈငိုၼ်းမိူင်းပိူၼ်ႈၼႆႉ မၢင်ပွၵ်ႈၵေႃႈၵျေႃႇၶႃႈ။ ၵၢၼ်ၸိူဝ်းၼႆႉၵေႃႈၵျေႃႇ ဢမ်ႇလႆႈဝႃႈတုၵ်ႉၶၶႃႈ ၵျေႃႇၶႃႈၼေႃႈ။ ၶိူင်ႈမႆႉၶိူင်ႈမိုဝ်း ၶိူင်ႈတတ်းယႃႈ ၵူႈလွင်ႈလွင်ႈၼႆႉ ႁဝ်းၶႃႈဢမ်ႇလႆႈသိုဝ်ႉ။ ဢၼ်လႂ်မီးၵေႃႈ ပိူၼ်ႈသိုဝ်ႉပၼ်မူတ်းၶႃႈၼေႃႈ။ ၼမ်ႉမၼ်းၶိူင်ႈတတ်းယႃႈ မီးၼႆၵေႃႈ ပိူၼ်ႈႁႃပၼ်ၶႃႈ။ ၼႆႉၵႂၢတ်ႇဢဝ်ၶႃႈ။ ၵမ်ႈၽွင်ႈၵႂၢတ်ႇ ၵမ်ႈၽွင်ႈပတ်း ၼႆၶႃႈၼႆႉ။ ပတ်းဢဝ်မႃးတႄႉ ၸၢင်ႈတတ်းယဝ်ႉၵေႃႈ ၸၢင်ႈသမ်ႉမႃးၵႂၢတ်ႇဝႆႉလင်ၼႆၶႃႈၼႆႉ။ ၼႆႉၶႃႈ ၵွင်ယိူဝ်ႈယႃႈ ယိူဝ်ႈယႃႈၵေႃႈ ပေႃးၼမ်ၵႃႈႁိုင်ၵေႃႈ ၵွင်တၼ်းတၼ်းၵႂႃႇၵေႃႈၶႃႈ။ ၼႆႉ ၼႆႉၶႃႈၼႆႉ။ ၼႆႉ ၼႆႉၵေႃႈၼႃႇ ၵမ်ႈၽွင်ႈၵေႃႈတတ်း ၵမ်ႈၽွင်ႈၵေႃႈပတ်း မဵဝ်းၼႆႉၶႃႈ။ ၼႆႉၶႃႈၼႆႉ တတ်းယိူဝ်ႈတတ်းယႃႈ ၵမ်ႈၽွင်ႈၵေႃႈလႆႈဝႃႈ မႂ်းယူႇၵႃႈလႂ် မႂ်းၵေႃႈယူႇၵႃႈလႂ်ၼႆ ၶႃႈယူႇၵႃႈၵူႈတီႈၶႃႈၼႆႉ တီႈယူႇၶႃႈၼႆႉ ၸၢင်ႈလၢတ်ႈတီႈၶႃႈၼႃႇ။ မၢင်ပွၵ်ႈၵေႃႈ ၵႂႃႇယူႇသူၼ်မၢၵ်ႇပၢဝ်ႉၼႆၶႃႈ။ မၢင်ပွၵ်ႈၵေႃႈ တတ်းယိူဝ်ႈတတ်းယႃႈ ၸိူင်ႉၼႆၶႃႈၼႆႉ။ ဢၼ်ၼႆႉၶႃႈ ပတ်း ၽႃႉငိုဝ်း ပေႃးလပ်းသိင်ႇၽိတ်း။ ဢၼ်ၼႆႉ ၺႃးမိူဝ်ႈၽႃႉတိုၵ်ႉငိုပ်ႈၶႃႈၼႆႉ တိုၵ်ႉပတ်းၼႆႉၼေႃႈ။ ၽႃႉၼႆႉ ပေႃးငိုပ်ႈၵေႃႈ မိူၼ်ၼႆၶႃႈၼႆႉ ပီႈၼွင်ႉၶဝ်ဝႃႈ ၽႃႉငိုပ်ႈ မႅၼ်ႈၽွင်းမိူဝ်ႈလပ်းသိင်ႇ ဢၼ်ဝႃႈၶႃႈၼႆႉ။ ၽႃႉငိုပ်ႈမႃးပဵၼ်ၵမ်းၼႆၶႃႈၼႆႉ။ ပတ်းလူင်း ပတ်းလူင်း ဢၼ်ၼႆႉၶႃႈၼႆႉ ပီႈၼွင်ႉၶဝ်။ ႁဵတ်းၵၢၼ်ၸိူင်ႉၼႆ ၸွင်ႇၽႂ်ၶွႆၶႃႈၼႆႉ ၸွင်ႇၽႂ်ၶွႆၶႃႈ။ ၽႃႉၵေႃႈပၢင်ႇမႃးဢိတ်းၼေႃႈ ၽႃႉပၢင်ႇမႃးဢိတ်းၼေႃႈၶႃႈ။ ၽႃႉပၢင်ႇမိူင်းသႂ်ဢဝ်ၶႃႈမႄႈ။ တီႈၼႆႈၵေႃႈ ၵႂၢတ်ႇတီႈၼႆႈၶႃႈၼႆႉ ၵႂၢတ်ႇပတ်းပတ်း ယိူဝ်ႈယႃႈပူၼ်ႉၼမ်ၶႃႈ မီးဢိတ်းဢွတ်းၶႃႈၶႃႈၼေႃႈ။ ၼႆႉ ၵၢၼ်တႃႇတေႁၢင်ႈလီၼႂ်းသၢႆတႃၵူၼ်းတင်းၼမ်ၼႆႉ ယဝ်ႉၽၢႆႇတႂ်ႈမိုဝ်းႁဝ်း ၵူၼ်းႁဵတ်းၵၢၼ်ၼႆႉၵေႃႈၶႃႈၼႆႉ ပီႈၼွင်ႉၶဝ် သင်ၸိူဝ်ႉႁဝ်းၶႃႈမႃး တတ်းယိူဝ်ႈတတ်းယႃႈ တႃႇတေႁၢင်ႈလီမႃး ၸွင်ႇတေပဵၼ်ၶႃႈႁိုဝ် တေႁူၵ်ႉပဵၼ်ယိူဝ်ႈယႃႈ ပႃႇသဵင်ႈၶဝ်ၼႆႉ။ ၼႆၶႃႈ ၵူၼ်းႁဝ်းဝႃႈၼၼ် လူဝ်ႇမီးၵူႈၸၼ်ႉထၢၼ်ႈၵၼ်ၼေႃႈ။ ၵူၼ်းဢၼ်ႁဵတ်းၵၢၼ်ၵေႃႈ ဝၢၼ်ႈမႄႈဝၢၼ်ႈၵေႃႈ လူဝ်ႇမီး၊ ၵူၼ်းဢၼ်ပဵၼ် ၽၢႆႇပၢႆးပိင်ႇၺႃႇ ဢၼ်ၸၼ်ႉသုင်ၵေႃႈ လူဝ်ႇမီးၶႃႈၼေႃႈ။ ၵူႈလွင်ႈလွင်ႈ တိုၼ်းပိုင်ႈဢိင်ၵၼ်ၶႃႈၼေႃႈ။ ဢမ်ႇဝႃႈမီးပိင်ႇၺႃႇယႂ်ႇ ဢမ်ႇမီးပိင်ႇၺႃႇယႂ်ႇ တိုၼ်းလူဝ်ႇပိုင်ႈဢိင်ၵၼ်ၶႃႈ ၵူၼ်းႁဝ်းၼႆႉ။ ၵၢၼ်ၽႂ်ၵၢၼ်မၼ်းၶႃႈၼေႃႈ။ ၵၢၼ်ၽႂ်ၵေႃႈ ႁဵတ်းလဵင်ႉၸႂ်မၼ်းၶႃႈ။ ပိူၼ်ႈဝႃႈ တိၼ်မိုဝ်းပဵၼ်ၶႃႈ တွင်ႉၽႂ်ႁွင်ႉပၼ်လႆႈၶႃႈၼေႃႈ။ ပိင်ႇၺႃႇၽႂ်လဵင်ႉၸႂ်မၼ်းၶႃႈၼေႃႈ။ ပိင်ႇၺႃႇၽႂ်မီးၸိူင်ႉႁိုဝ်ၸိူင်ႉၼၼ်ၶႃႈ ပီႈၼွင်ႉႁဝ်း ၵူၼ်းႁဝ်းၶႃႈၼေႃႈ။ ယွၼ်းႁႂ်ႈၽူႈတိတ်းတၢမ်းၶဝ် ၽူႈယူႇ ပၼ်ႁႅင်းၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းၵိုၼ်းၵူႈၵေႃႉၶႃႈၼေႃႈ။